လုၵ်ႉၽိုၼ်ႉမႃး ၶၢဝ်းတၢင်း 17 ပီၵူၺ်း ပဵၼ်ၸုမ်းဢၼ်လုၵ်ႉၽိုၼ်ႉ ဢၼ်ယႂ်ႇလိူဝ်သေပိူၼ်ႈ ၸုမ်းၼိုင်ႈ ၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸုမ်းသိုၵ်းရၶႅင်ႇ AA ၶႃႈၼႃႇ။ ဢၼ်ၼႆႉ လီၶဝ်ႈၸႂ်တႄႉတႄႉၶႃႈဝႃႈၶႃႈၼေႃႈ၊ မၼ်းမီးသမ်ႉမီးၽွၼ်းလီၸိူင်ႉႁိုဝ် လႄႈ သမ်ႉထုၵ်ႇလီယိူင်ႈၸိူင်ႉႁိုဝ်လၢႆလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇငိၼ်းၵႂႃႇၸွမ်းၵၼ်။ ၼႂ်းလုၵ်ႉၽိုၼ်ႉ ၼႂ်းၸုမ်းလုၵ်ႉၽိုၼ်ႉ ၼႂ်းမိူင်းႁူမ်ႈတုမ်ၼႆႉၼႆႉ လႆႈဝႃႈ ၸုမ်းသိုၵ်းရၶႅင်ႇ AA ၼႆႉၼႆႉ တပ်ႉသိုၵ်းမၢၼ်ႈၶဝ် ၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ယူႇတီႈ တွၵ်ႇတႃႇမဵဝ်းဢွင်ႇၼႆႉ မၼ်းၸၢႆးထတ်းသၢင်ဝႆႉ ၸဵမ်မိူဝ်ႈပီ 2020 ပုၼ်ႉ ၵဵဝ်ႇၵပ်းလွင်ႈ ၸုမ်းသိုၵ်းရၶႅင်ႇၼႆႉၶႃႈၼေႃႈ။ တွၵ်ႇတႃႇမဵဝ်းဢွင်ႇဢၼ်ၼႆႉၼႆႉ မၼ်းၵေႃႈယၢမ်ႈပဵၼ်ၸဝ်ႈႁၢၼ်ၼႂ်းတပ်ႉသိုၵ်းမၢၼ်ႈၶႃႈၼေႃႈ။ မၼ်းႁူႉလီၼၼ်ႉၶႃႈၼေႃႈ ပေႃးဝႃႈတိုၵ်းၸၢဝ်းၶိူဝ်း ၶိူဝ်းလႂ်ၶိူဝ်းၼိုင်ႈ မၼ်းပဵၼ်ၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ် မၼ်းၸၢႆးထတ်းသၢင်ဝႆႉၸိူင်ႉႁိုဝ်လၢႆလၢႆၼႆ။ လႄႈ ဝၼ်းမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 21 လိူၼ်ၸူႇလၢႆႇ ဢမ်ႇၼၼ်ၵေႃႈ ၼႂ်း 7 လိူၼ်ၶႃႈၼေႃႈ ပီ 2026 လႄႈ ႁဝ်းၶႃႈမႃးတူၺ်း ၵဵဝ်ႇၵပ်းလွင်ႈ ၸုမ်းသိုၵ်းရၶႅင်ႇ AA ၵေႃႇတင်ႈမႃး ၸဵမ်မိူဝ်ႈဝၼ်းထီႉ 10 ၼႂ်း 4 လိူၼ် ဢမ်ႇၼၼ်ၵေႃႈ လိူၼ်ဢေႇပရႄႇ ပီ 2009 တေႃႈလဵဝ်ၵေႃႈ ပီ 2026 ၶၢဝ်းတၢင်း 17 ပီ ၶၢဝ်းတၢင်း 17 ပီၼႆႉၼႆႉ လႆႈဝႃႈ ၶိုၼ်ႈယႂ်ႇမႂ်ႇသုင်တႄႉတႄႉဝႃႈဝႃႈ ၸုမ်းသိုၵ်းရၶႅင်ႇ AA ၶဝ်ၼႆႉၶႃႈၼေႃႈ။ တွၵ်ႇတႃႇမဵဝ်းဢွင်ႇ ဢၼ်မၼ်းၼၼ်ႉ ထတ်းဝႆႉၸိူင်ႉႁိုဝ်ၼႆ မၼ်းၸၢႆးဝႃႈ ပေႃးဝႃႈ တပ်ႉသိုၵ်းမၢၼ်ႈႁဝ်းၼႆႉၼႆႉ ၵႂႃႇတိုၵ်းၸၢဝ်းၶိူဝ်း ၶိူဝ်းလႂ်ၶိူဝ်းၼိုင်ႈ ၶဝ်ၼႄတူဝ်တႅၵ်ႈမၼ်း မိူၼ်ၼင်ႇၼႂ်းမိူင်းတႆး လႄႈ မိူၼ်ၼင်ႇၼႂ်းမိူင်းၶၢင် ပိုၼ်ႉတီႈပၢင်ႇတီႈပဵင်း ပဵင်းလႄႈသင် ဢမ်ႇၼၼ်ၵေႃႈ ပိုၼ်ႉတီႈၸွမ်းလွႆ ၸွမ်းၵုင်း ၸွမ်းၵွင်းလႄႈသင်ၼႆႉ ၶဝ်ဝႃႈ ၶဝ်ဢဝ်မၢၵ်ႇလူင်ယိုဝ်းၸွႆႈ ၶဝ်ဢဝ်ႁိူဝ်းမိၼ်မႃးတိုၵ်းၸွႆႈ ၶၢဝ်းတၢင်းဢမ်ႇပူၼ်ႉသေ 2-3 ဝၼ်း ဢမ်ႇၼၼ်ၵေႃႈ 4-5 ဝၼ်း ဢမ်ႇၼၼ်ၵေႃႈ ပၢတ်ႈသွင်ပၢတ်ႈၵေႃႈ ၶဝ်ဢွင်ႇပွႆးယဝ်ႉ ယၢႆႇသေၶႃႈယဝ်ႉ။ ၵူၺ်းၵႃႈဝႃႈ ဢၼ်တိုၵ်းမိူင်းရၶႅင်ႇၼႆႉ ဢမ်ႇၸႂ်ႈၸိူင်ႉၼၼ် ၼႆၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃး ၶဝ်ဝႃႈ ၶဝ်ဢဝ်ယႃႈမႃႉယႃႈၽိၼ်ႇ ၵူႈမဵဝ်းမဵဝ်း ပေႃႉႁႅမ် ၶိင်းၵၢင်ႉၶိင်းႁဵင် ၸိူဝ်းၼႆႉ ၼႂ်းမိူင်းတႆး မိူင်းၶၢင်ၸိူဝ်းၼႆႉ ၶဝ်ယၢမ်ႈဢွင်ႇမႃးယူႇတႃႇသေႇ။ ၵူၺ်းၵႃႈဝႃႈ ၶဝ်ၵႂႃႇၸႂ်ႉၸိူဝ်းၼႆႉ ၶဝ်မႃးၸႂ်ႉၼႂ်းမိူင်းႁဝ်း မိူၼ်ၸိူင်ႉၼင်ႇ တႅပ်းသီႇတႅပ်းၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈဢွင်ႇမႃးယူႇတႃႇသေႇ တႅပ်းသဵၼ်ႈတႃႈသၢႆတၢင်းလႄႈသင် တႅပ်းၶဝ်ႈၼမ်ႉတၢင်းၵိၼ်လႄႈသင် ၸိူဝ်းၼႆႉၶႃႈၼေႃႈ။ တႅပ်းၵၢၼ်ၶၢဝ်ႇၵၢၼ်ငၢဝ်း ၸိူဝ်းၼႆႉသင်ၼႆႉ ၶဝ်မႃးၸႂ်ႉၼႂ်းမိူင်းႁဝ်းလႄႈ ၼႂ်းမိူင်းၶၢင် ဢွင်ႇမၢၼ်မႃးယူႇတႃႇသေႇ။ ၵူၺ်းၵႃႈဝႃႈ ၶဝ်ၵႂႃႇၸႂ်ႉၼႂ်းမိူင်းရၶႅင်ႇ သမ်ႉဢမ်ႇဢွင်ႇ ၼႆၶႃႈၼေႃႈ ၶဝ်ဝႃႈၼႃႇ။ ၸိူင်ႉႁိုဝ်လႃႇၼႆ ပေႃးဝႃႈ တီႈမိူင်းရၶႅင်ႇၼႆႉ ၼႆၶႃႈၼေႃႈ မၢႆၼိုင်ႈၼႆႉၼႆႉ ၵူၼ်းမိူင်းရၶႅင်ႇၶဝ်ၼႆႉ ၶဝ်ဢမ်ႇၵူဝ်ၵိၼ် ၶဝ်ဢမ်ႇၼပ်ႉထိုဝ် လႄႈ ၶဝ်ဢမ်ႇထၢင်ႇယႂ်ႇ တပ်ႉသိုၵ်းမၢၼ်ႈ။ ၵူၺ်းဝႃႈ ႁႂ်ႈၶဝ်ထၢင်ႇလဵၵ်ႉႁႃႉၼႆ ၶဝ်ဢမ်ႇထၢင်ႇလဵၵ်ႉ။ ၵူၺ်းၵႃႈဝႃႈ ဢၼ်ၶဝ်ယုမ်ႇယမ် တမ်းၸႂ်ၼႃႇလိူဝ်သေပိူၼ်ႈလႆႈၼႆႉ ပဵၼ်တပ်ႉသိုၵ်းရၶႅင်ႇ AA ၶဝ်ၼၼ်ႉၵူၺ်း။ ၶဝ်ဝႃႈ ဢၼ်တေဢဝ်မိူင်းပၼ်ႁဝ်းလႆႈၼႆႉၼႆႉ မီးတပ်ႉသိုၵ်းရၶႅင်ႇ AA ၵူၺ်းယဝ်ႉ။ လိူဝ်သေၼၼ်ႉ တေဢမ်ႇမီးၽႂ်မႃးဢဝ်မိူင်းပၼ်ၶဝ်လႆႈၼႆႉ ယူႇတီႈၵူၼ်းမိူင်း ၼႂ်းမိူင်းရၶႅင်ႇၶဝ်ၼႆႉ ယုမ်ႇယမ်ၼင်ႇၼႆၼႆႉ ၶႂ်ႈဝႃႈတႄႉၵေႃႈ ၵူၼ်းမိူင်းယုမ်ႇယမ်တမ်းၸႂ်ၼိူဝ်တပ်ႉသိုၵ်းၼႆၶႃႈၼေႃႈ ၶေႃႈမၢႆၼိုင်ႈၼႆႉ။ လိူဝ်သေၼၼ်ႉၵေႃႈ ၵူၼ်းဢၼ်ၵႂႃႇႁဵတ်းသိုၵ်းၶဝ်ၵေႃႈ တႄႉဝႃႈ တင်းၼမ်တင်းလၢႆ လႄႈ ၽူႈဢွၼ်ႁူဝ်ၶဝ်ၵေႃႈ သမ်ႉမေႃႁၵ်ႉလုၵ်ႈၼွင်ႉၼမ်ႉပေႇ လႄႈ ဢဝ်ပဵၼ်တူဝ်ယၢင်ႇလီၼိူဝ်လုၵ်ႈၼွင်ႉၼမ်ႉပေႇတႄႉတႄႉဝႃႈ လႄႈ ဢမ်ႇၸႅၵ်ႇၽေၸၼ်ႉထၢၼ်ႈၶိူဝ်းၵူၼ်း။ ဢၼ်ၼႆႉပဵၼ်လုၵ်ႈလၢၼ်ၵူၼ်းလူင် ဢၼ်ၼႆႉမၼ်းႁူႉၸၵ်းၵူၼ်းလူင် မၼ်းၼႆႉမၼ်း မေႃလၢတ်ႈမေႃၸႃ ၸိူင်ႉၼႆ ၶဝ်ဢမ်ႇတူၺ်း ၸိူင်ႉၼႆ ၶဝ်တူၺ်းလၢႆးႁဵတ်းလၢႆးသၢင်ႈ လႄႈ ၼမ်ႉၵတ်ႉၵူၼ်းၼႆၶႃႈၼေႃႈ ၶဝ်ဝႃႈၼႃႇ။ ဢၼ်ၼႆႉလႆႈဝႃႈ ယိူင်ႈတႄႉတႄႉဝႃႈဝႃႈၶႃႈၼေႃႈ။ လိူဝ်သေၼၼ်ႉၵေႃႈ ဢေႃႈ ယွၼ်းလၢတ်ႈဢိတ်းၼိုင်ႈၵွၼ်ႇ။ ဢၼ်ၶႃႈဝႃႈ မေႃလၢတ်ႈမေႃၸႃၸိူင်ႉႁိုဝ်ၼႆ ၵမ်းပီႈၼွင်ႉၶဝ်တေၵႂၢင်ႈၶႃႈၼေႃႈ။ မေႃလၢတ်ႈမေႃၸႃၸိူင်ႉႁိုဝ်ၼႆ ၶႂ်ႈဝႃႈၼႆ သူပ်းဝၢၼ်ၵူၼ်ႈသူမ်ႈ မေႃလႄး မေႃယွင်ႈၵူၼ်းလူင် ၸိူင်ႉၼႆၶႃႈၼေႃႈ။ ပေႃးတၢင်ႇၸၢဝ်းၶိူဝ်းတႄႉ မၼ်းတေမီးၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈမေႃယွင်ႈမေႃႁၢင်ႈၼႆၵေႃႈ မၼ်းမီးၼမ်ႉၵတ်ႉၵေႃႈ ပေႃးမေႃလႄးၶႅင်ႈလႄးၶႃႈၵူၼ်းလူင်ဢေႃႈ မၼ်းၸၢင်ႈၶိုၼ်ႈ မၼ်းၸၢင်ႈလႆႈပုၼ်ႈၽွၼ်းၼႆၶႃႈၼေႃႈ။ ၵေႃႈပီႈၼွင်ႉၶဝ်ၵႂၢင်ႈၼႆ လၢႆၵမ်းလႄႈဝႃႈ မေႃလၢတ်ႈမေႃၸႃၸိူင်ႉႁိုဝ်ၼႆ ႁဝ်းမႃးၼႆလႃႇ ၼႆဝႃႈၼႆၶႃႈၼေႃႈ။ လႄႈၼႆႉ ၵူၼ်းၼုမ်ႇၶဝ်ၵေႃႈ မီးၼမ်ႉၵတ်ႉတၢင်းမေႃတႄႉတႄႉဝႃႈဝႃႈၼႆၶႃႈၼႃႇ။ လႄႈ ႁတ်းႁၢၼ် မီးၼမ်ႉၸႂ်ပဵၼ်ၽူႈဢွၼ်ႁူဝ် လႄႈ ၽူႈဢွၼ်ႁူဝ်ၶဝ် ထုၼ်းမျၢတ်ႈၼႆၼႆႉၵေႃႈ ၵတ်ႉၶႅၼ်ႇတႄႉတႄႉဝႃႈဝႃႈ ဢမ်ႇဝႃႈၽၢႆႇၵၢၼ်သိုၵ်း ဢမ်ႇဝႃႈၽၢႆႇၵၢၼ်မိူင်းၼႆႉ မၼ်းၸၢႆးၵတ်ႉၶႅၼ်ႇတႄႉတႄႉဝႃႈဝႃႈၼႆၶႃႈၼႃႇ။ ပေႃးၶႃႈမႃးတူၺ်းၼႆၼႆႉ ၵဵဝ်ႇၵပ်းလွင်ႈ လွၵ်းလၢႆးႁဵတ်း လွၵ်းလၢႆးသၢင်ႈ တပ်ႉသိုၵ်းရၶႅင်ႇၼႆႉၶႃႈၼေႃႈ မၼ်းၵေႃႈ AA လႄႈ ၶဝ်မေႃႁၵ်ႉႁွမ် ၽွမ်ႉသဵင်ပဵင်းပၢၵ်ႇၵၼ်တႄႉတႄႉဝႃႈဝႃႈ လႄႈ တေမီး EP 2 EP 3 ၶႃႈၼေႃႈ ၵဵဝ်ႇၵပ်းလွင်ႈ တပ်ႉသိုၵ်းရၶႅင်ႇၶဝ်ၼႆႉၼႃႇ။ ပေႃးပီႈၼွင်ႉတႆးၵေႃႈ လႆႈသဵင်ႈၶဝ် ၶႂ်ႈထွမ်ႇၼႆၼႆႉ တေမႃးလဝ်ႈလၢတ်ႈၵႂႃႇထႅင်ႈၵမ်းၼိုင်ႈၶႃႈၼေႃႈ။ ပေႃးလဝ်ႈလၢတ်ႈၼႂ်းဝီႇတီႇဢူဝ်ႇႁူဝ်ၼႆႉသမ်ႉၼႆႉ ႁူဝ်မၼ်းယၢဝ်း ႁႅင်းၼႃႇ ပူၼ်ႉတီႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၶႆႈတူၺ်း ၶၢဝ်းယၢမ်းတူဝ်ထူပ်း ၵဵဝ်ႇၵပ်းလွင်ႈ ၵၢၼ်လဵၼ်ႈၵေႃႉရၶႅင်ႇၶဝ်ၸိူဝ်းၼႆႉ မိူဝ်ႈလၢႆပီပူၼ်ႉမႃးၼႆႉ ၶဝ်လႆႈၶိုၼ်ႈၵႂႃႇၽႃႇၵၢၼ်ႉသေလႄႈၼႆႉ ၵႃႇလီႇၵႃႇလၢဝ်းၵေႃႈလႆႈဝႃႈၼၼ်ႉၶႃႈၼႃႇၼေႃႈ။ လႄႈၼႆႉ ႁဝ်းၶႃႈၵႂႃႇႁၼ်ၼႂ်းမေႃႇသႅင်တၢင်းၽႃႇၵၢၼ်ႉၼႆႉၼႆႉ ပေႃးဝႃႈၶဝ်ႁႃသႅင်ၸိူဝ်းၼႆႉလႄႈသင်ၼႆႉ ပေႃးဝႃႈၵႂႃႇၽိတ်းၺႃးၶဝ်ၵေႃႉၼိုင်ႈၼႆႉ ၶဝ်ႁွင်ႉဝႃႈၶိူဝ်းၵူၺ်ႈၼႆၶႃႈၼႃႇ ဝႃႈၼၼ်ၼႃႇ။ ၶဝ်မေႃႁၵ်ႉၵၼ်ၼႃႇၶႃႈ။ ပေႃးၵႂႃႇၽိတ်းၶဝ်ၵေႃႉၼိုင်ႈၼႆႉလႄႈ မိူၼ်တင်းၽိတ်းၶဝ်တင်းဝၢၼ်ႈ။ ၶဝ်ယူႇၸွမ်းၵၼ်ၵေႃႈ ၶဝ်ၽွၼ်ႉသဵင်ပဵင်းပၢၵ်ႇၵၼ်ၼႃႇၶႃႈၼႃႇ။ ဝၢၼ်ႈၵူၺ်ႈ ယႃႇဝၢၼ်ႈယႃႇၶၢႆႇၼႆႉ ပဵၼ်ဝၢၼ်ႈႁင်းၵူၺ်းၶဝ် ပဵၼ်ႁင်းၵူၺ်းၶဝ်ဝႆႉၶႃႈၼေႃႈ၊ ပဵၼ်ၸူၵ်းပဵၼ်မူႇႁင်းၵူၺ်းၶဝ်။ လႄႈၶဝ်မေႃၽွၼ်ႉသဵင်ပဵင်းပၢၵ်ႇၵၼ်တႄႉတႄႉဝႃႈ ၵႂႃႇႁႃသႅင်ၼႆႉၵေႃႈ ၵႂႃႇပဵၼ်မူႇပဵၼ်ၽုင်ပဵၼ်ၸုမ်းၶႃႈၼေႃႈ။ ဢၼ်ၼႆႉ ယိူင်ႈတႄႉတႄႉဝႃႈဝႃႈၶႃႈၼေႃႈ။ ၶဝ်မေႃၽွၼ်ႉသဵင်ပဵင်းပၢၵ်ႇၵၼ်လႄႈ မေႃႁၵ်ႉႁွမ်သႅမ်ၵႃႈၵၼ်ၼႆၶႃႈၼႃႇ။ လႄႈသင်ဝႃႈပီႈၼွင်ႉတႆးၵေႃႉတႆးသေၶဝ် သူၼ်ၸႂ်ၶႃႈၼေႃႈ ႁႂ်ႈထွမ်ႇငိၼ်းၸိုင်ၼႆ ၸင်ႇၵွႆႈမႃးလဝ်ႈလၢတ်ႈထႅင်ႈၵမ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလွင်ႈၵူၼ်းၶိူဝ်းယၶႅင်ႇ လႄႈ တပ်ႉသိုၵ်းယၶႅင်ႇ AA ၼႆႉ တီႈသူၼ်ၸႂ်တင်းၼမ်တင်းလၢႆ လႄႈ ပဵၼ်တီႈယိူင်ႈတင်းၼမ်တင်းလၢႆၶႃႈၼေႃႈ။ ဢူဝ်ႇၶေႇ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇၼႆႉ ပီႈၼွင်ႉတႆးၵေႃႉတႆးသေၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် သူၸဝ်ႈဝႆႉတၢင်းတႂ်ႈဝီႇတီႇဢူဝ်ႇၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။